မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈၼိုင်ႈၼႆႉတႄႉၵေႃႈ ၵူၼ်းမိူင်းဢိၼ်းတီးယႃးလႄႈၼီႇပေႃး ၺႃးၾႃႉၽႃႇလူႉသဵင်ႈသၢႆၸႂ်ၼႆႉ တင်းၼမ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈသမ်ႉၶႃႈ ၵူၼ်းမိူင်းၸပၢၼ်ႇၶဝ်ၼႆႉၶႃႈၼေႃႈ ယူႇႁင်းၵူၺ်းၵေႃႉလဵဝ်သေ ဢႃႇယုယႂ်ႇမႃး မၢင်ၵေႃႉၼႆႉ ယူႇတီႈႁိူၼ်းႁဵဝ်ၵေႃႈ သဵင်ႈၸႂ်ၵႂႃႇႁင်းၵူၺ်းၵေႃႉလဵဝ်ၼႆၼၼ်ႉၶႃႈဢေႃႈ။ တေမီးယူႇသွင်တွၼ်ႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း လွင်ႈၽေးသၽႃႇဝၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 4 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ Straits Times ၼႆၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၾႃႉၽႃႇၵူၼ်းႁၢဝ်ႈႁႅင်းၼႆၶႃႈ တီႈၼႂ်းၸႄႈမိူင်းၽီႇႁၢၼ်ႇ တၢင်းပွတ်းဝၼ်းဢွၵ်ႇၶွင်ၸိုင်ႈမိူင်းဢိၼ်းတီးယႃး လႄႈ ၸိုင်ႈမိူင်းၼီႇပေႃး ၼပ်ႉတင်ႈဢဝ်ဝၼ်းထီႉ 10 လိူၼ်ထူၼ်ႈ 4 ပီ 2025 တီႈပူၼ်ႉမႃးၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်း 69 ၵေႃႉ။ ၼႂ်း 69 ၵေႃႉၼၼ်ႉ တႃႇ 61 ၵေႃႉ ပဵၼ်တီႈၼႂ်းမိူင်းဢိၼ်းတီးယႃး လႄႈ ထႅင်ႈပႅတ်ႇၵေႃႉသမ်ႉ ပဵၼ်တီႈၼႂ်းၼီႇပေႃးၼႆၶႃႈဢေႃႈ။ ၸဝ်ႈၼႃႈတီႈၼႂ်းပိုၼ်ႉတီႈၶဝ်လၢတ်ႈဝႃႈ ပေႃးဝႃႈထိုင်မႃးၶၢဝ်းၾူၼ်ၸိူင်ႉၼင်ႇၼႆၶႃႈၼေႃႈ ၾူၼ်ၵေႃႈတေတူၵ်းၼမ် လူမ်းၵေႃႈတေႁႅင်း လႄႈ ၾႃႉၽႃႇႁႄႉၼႆ ၼပ်ႉတင်ႈဢဝ်ဝၼ်းထီႉ 10 မႃးၼႆႉၶႃႈၼေႃႈ မၢင်ပိုၼ်ႉတီႈၵေႃႈ ၼမ်ႉထူမ်ႈႁၢဝ်ႈႁႅင်းၼေႃႈ ၾႃႉၵေႃႈၽႃႇႁႅင်းၼႆသေလႄႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇတင်းၼမ်။ တီႈမိူင်းဢိၼ်းတီးယႃးၼႆႉ ၵူႈပီပီၶႃႈ ၵေႃႈမီးၵူၼ်းလူႉသဵင်ႈသၢႆၸႂ် ယွၼ်ႉပိူဝ်ႈၾႃႉၽႃႇၼႆႉ ဢၢၼ်ႇႁူဝ်ႁဵင်မၼ်းၼႆဢေႃႈ။ တၢင်းၾၢႆႇၽူႈလူင်ႉလႅၼ်ႇၶဝ်ၼႆႉၵေႃႈ ပၼ်ၾၢင်ႉၼၼ်ႉၼႃႇၼေႃႈ ဝႃႈလုၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းမီးလွင်ႈလႅၵ်ႈလၢႆႈ ဢၼ်ႁွၼ်ႉၵေႃႈႁွၼ်ႉမႆႈမႃးၼႃႇ။ ပေႃးဝႃႈထိုင်မႃးၶၢဝ်းၾူၼ် ၾူၼ်လူင်လူမ်းလူင်ၼႆၵေႃႈ သမ်ႉၸၢင်ႈမႃးႁႅင်းႁႄႉၼႆၶႃႈဢေႃႈ။ မိူဝ်ႈပီ 2024 ၼၼ်ႉၶႃႈၼႃႇ တၢင်းၾၢႆႇၽူႈလူင်ႉလႅၼ်ႇၶဝ် လႆႈဢွၵ်ႇမႃးပၼ်ၾၢင်ႉတိူၼ်ၶႃႈၼေႃႈ ဝႃႈၾိင်ႈၾႃႉရႃႇသီႇၼႆႉ လႅၵ်ႈလၢႆႈႁႅင်းၼႃႇသေလႄႈ ႁဵတ်းႁႂ်ႈမီးၵူၼ်းထုၵ်ႇၺႃးၾႃႉၽႃႇတီႈၼႂ်းဢိၼ်းတီးယႃးၼႆႉ ၽိူမ်ႉၶိုၼ်ႈလီတူၵ်းဢူၵ်းတူၵ်းၸႂ်တႄႉတႄႉၼႆၶႃႈ။ ပေႃးယဝ်ႉၵေႃႈ ဢၼ်တၢင်းၾၢႆႇၽူႈၶူၼ်ႉၶႂႃႉ ၽူႈလဵပ်ႈႁဵၼ်းၶဝ်ၼႆႉ ၵဵပ်းႁွမ်တွမ်ၸူးႁေၵေႃႈ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ် ယွၼ်ႉပိူဝ်ႈၾႃႉၽႃႇၼႆႉ 1900 ၸိူဝ်းၼႆႉလူးၵွၼ်ႇၼႆၶႃႈ မိူဝ်ႈပီၵၢႆၼႆႉၶႃႈၼႃႇ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆၶႃႈၼေႃႈ ၵေႃႈယင်းလႆႈဢွၵ်ႇမႃးလၢတ်ႈထႅင်ႈၶႃႈၼေႃႈဝႃႈ ဢၼ်ၾႃႉၽႃႇၼႆႉ ပေႃးဝႃႈမႃးတႅၵ်ႈၼိူင်းတင်းမိူဝ်ႈၵွၼ်ႇ မိူဝ်ႈၵူႈပွၵ်ႈၼႆ မိူဝ်ႈလဵဝ်ၼႆႉ မၼ်းတိူဝ်းၼမ်မႃးတႄႉတႄႉၼႆ ၵွပ်ႈၼၼ်လႄႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်း တိူဝ်းၾၢင်ႉသတိၼမ်ၼမ် သင်ၸိူဝ်ႉၼင်ႇဝႃႈ ၾူၼ်လူင်လူမ်းလူင်မႃး ၾႃႉမႅပ်ႈ ၾႃႉႁွင်ႉ ၾႃႉသႅၼ်ႇမႃးၼႆၵေႃႈ ယႃႇပေၵႂႃႇတၢင်းၼွၵ်ႈယဝ်ႉ ယူႇဝႆႉတီႈၼႂ်းႁေႃၼႂ်းႁိူၼ်းတူဝ်ၸဝ်ႈၵဝ်ႇၵူၺ်း။ ႁႅဝ်ၵေႃႈ ငိူင်ႉဝႄႈလွင်ႈတိုဝ်းပီႇႁူဝ်မုင်းၶူၺ်းသၢႆၶေႃးဝႃႈ ပႃးၸဵမ်လွင်ႈဢုပ်ႇၾူၼ်း ထူဝ်းၾူၼ်း လႄႈၸိူဝ်းၼႆႉၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ တီႈမိူင်းၸပၢၼ်ႇၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းပႃးလွင်ႈၸပၢၼ်ႇၼႆၸိုင် လၢႆလၢႆၵေႃႉၵေႃႈတေႁၼ်ၼႂ်းတႃဝႃႈပဵၼ်မိူင်းၶိုၼ်ႈယႂ်ႇ မိူင်းမၢၵ်ႈမီးလီပဵၼ်ၶႃႈၼေႃႈ မိူင်းၵူၼ်းတီႈတေလႆႈဝႃႈၸိူင်ႉႁိုဝ် ယူႇလီၵိၼ်လီႁဵတ်းၼႆ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈလီဢၢမ်းၼႃႇၶႃႈ မိူဝ်ႈလဵဝ်ၼႆႉ ၸပၢၼ်ႇၶဝ်ႁူပ်ႉထူပ်းပၼ်ႁႃ ၵူၼ်းၵိူတ်ႇဢေႇ ၵူၼ်းဢမ်ႇၶႂ်ႈတႄႇၼႃႈႁေႃတေႃႇႁိူၼ်းၼႆၶႃႈဝႃႈၼေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 4 ပီ 2025 တီႈပူၼ်ႉမႃးၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ ၶျိၼ်းႁွႃႇၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းတီႈမိူင်းၸပၢၼ်ႇၶဝ်ၼၼ်ႉ လႆႈဢွၵ်ႇမႃးလၢတ်ႈၶေႃႈမုၼ်းၼေႃႈ ဝႃႈမီးၵူၼ်းဢၼ်ယူႇႁင်းၵူၺ်းၵေႃႉလဵဝ်ၼႆႉ တိူဝ်းၼမ်မႃး ၼမ်တႄႉၼမ်ဝႃႈၼၼ်ႉၼႃႇၼေႃႈ။ ယူႇႁင်းၵူၺ်းၵေႃႉလဵဝ် ႁႅဝ်ၵေႃႈသဵင်ႈၸႂ်ၵႂႃႇ ႁင်းၵူၺ်းၵေႃႉလဵဝ် ဢမ်ႇမီးၽႂ်လႆႈတၢၼ်ႇႁၼ်ၸႂ် ၵွပ်ႈပိူဝ်ႈဝႃႈ ယူႇၵေႃႉလဵဝ်ၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်တီႈၸဝ်ႈၼႃႈတီႈၶဝ် ႁူပ်ႉထူပ်းႁၼ်ဝႃႈ လူႉသဵင်ႈသၢႆၸႂ် ယူႇႁင်းၵူၺ်းၵေႃႉလဵဝ် တီႈႁိူၼ်းၼႆႉတႄႉၵေႃႈ ပဵၼ်သႅၼ်းဢႃႇယု 85 ပီၶိုၼ်ႈၼိူဝ်ၼႆႉ ၼမ်လိူဝ်သေပိူၼ်ႈၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသွၼ်ႇၵေႃႈ တေမီးယူႇမွၵ်ႈ 14,658 ၶႃႈၼေႃႈ။ သိုပ်ႇမႃးၼႆႉၵေႃႈ တေပဵၼ်သႅၼ်းဢႃႇယု 75 ထိုင် 79 ပီ တေမီးယူႇ 12,567 ၵေႃႉၶႃႈ။ လႄႈ သိုပ်ႇမႃးၼႆႉၵေႃႈ ပဵၼ်သႅၼ်းဢႃႇယု 70 ထိုင် 74 ပီၶႃႈ တေမီးယူႇ 11,600 ၵေႃႉ ဝႃႈၸိူင်ႉၼႆၼႆၶႃႈဢေႃႈ။ ၵွပ်ႈၼၼ်လႄႈ ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ ၵူၼ်းမိူင်းၸပၢၼ်ႇၶဝ်ၼႆႉ မၢဝ်ႇသၢဝ်လႄႈၸိူဝ်းၼႆႉၶႃႈၼေႃႈ ၵေႃႈၵႂႃႇၶိုၼ်ႈႁဵၼ်းၸႃႉ ၶိုၼ်ႈႁဵၼ်း ၶိုၼ်ႈႁဵၼ်း ႁဵၼ်းယဝ်ႉၵေႃႈ ႁဵတ်းၵၢၼ် ႁဵတ်းၵၢၼ်ႁဵတ်းငၢၼ်းယဝ်ႉၵေႃႈ ထိုင်တီႈလိုမ်းဝူၼ်ႉပႅတ်ႈဝႃႈ လူဝ်ႇမီးၸူႉမီးၸူး လူဝ်ႇဢဝ်ၽူဝ်ဢဝ်မေး လူဝ်ႇသၢင်ႈၼႃႈႁေႃတေႃႇႁိူၼ်း ႁဵတ်းၼႆယဝ်ႉၵေႃႈ ပေႃးဝႃႈဢႃႇယုယႂ်ႇမႃးယႂ်ႇမႃးၵေႃႈ ဢမ်ႇၶႂ်ႈတႄႇၼႃႈႁေႃတေႃႇႁိူၼ်းပႅတ်ႈ ၸိူင်ႉၼႆၼၼ်ႉၼႃႇ။ ယဝ်ႉၵေႃႈ ၶဝ်ၵေႃႈယူႇႁင်းၵူၺ်းၵေႃႉလဵဝ် တေႃႇပေႃးၵႄႇပေႃးထဝ်ႈ ၸိူင်ႉၼႆၶႃႈဢေႃႈ။ ၵူၼ်းဢႃႇယုယႂ်ႇ တီႈဢၼ်လူႉသဵင်ႈသၢႆၸႂ်ယူႇတီႈႁိူၼ်းၵေႃႉလဵဝ်ၼႆႉၶႃႈၼႃႇ 139.2 ၼႆႉ ႁူပ်ႉထူပ်းႁၼ်ၽၢႆႇၼႂ်း 1 ဝၼ်းၼႆၶႃႈၼေႃႈ။ လူႉသဵင်ႈၵႂႃႇယဝ်ႉၵေႃႈ ပိူၼ်ႈၵေႃႈႁူႉၵမ်းလဵဝ်ဝႃႈ ၶဝ်သဵင်ႈယဝ်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၵေႃႈ ဢမ်ႇမီးၽႂ်လႆႈႁူႉၶႃႈၼႃႇ။ ၶၢဝ်းတၢင်းႁိုင်ပူၼ်ႉၵႂႃႇ 1 လိူၼ်ၸိူဝ်းၼႆႉယဝ်ႉ ပိူၼ်ႈၸင်ႇႁူႉဝႃႈ ၶဝ်သဵင်ႈသၢႆၸႂ် ႁဵတ်းၼႆၵေႃႈမီးၼႆၶႃႈဢေႃႈ။ ၵူၼ်းလူႉသဵင်ႈသၢႆၸႂ်ၶဝ်ၼႆႉ တေလႆႈဝႃႈၸိူင်ႉႁိုဝ် ဢၼ်ၶဝ်လူႉသဵင်ႈၵႂႃႇယဝ်ႉၼႆ မၢင်ၵေႃႉဢမ်ႇမီးလွင်ႈၵပ်းသိုပ်ႇၽႂ် ပိူၼ်ႈၵေႃႈဢမ်ႇႁူႉၶႃႈၼေႃႈ။ ဢေႃႈ ဢၼ်တီႈၸဝ်ႈၼႃႈတီႈၶဝ်တေႁူႉတႄႉၵေႃႈ မိူၼ်ၼင်ႇဝႃႈ ပိူၼ်ႈမႃးသူင်ႇလိၵ်ႈသူင်ႇလၢႆးတီႈၼႃႈႁိူၼ်းၼႆၸိူဝ်းၼႆႉ ၵူၺ်းၼႃႇဝႃႈ ႁဵတ်းသင်လႄႈၶဝ်ဢမ်ႇမႃးဢဝ် ႁဵတ်းသင်လႄႈၶဝ်ဢမ်ႇတွပ်ႇၶိုၼ်း ၽိုၼ်လိၵ်ႈၼႆၸိူဝ်းၼႆႉ ပိူၼ်ႈၵေႃႈၸင်ႇႁူႉဝႃႈ ဢူဝ်း ၶဝ်ၼႆႉပဵၼ်သင်ၵႂႃႇယဝ်ႉလႃႇၼႆ ႁဵတ်းၼႆၼေႃႈ။ ထႅင်ႈၽၢႆႇၼိုင်ႈၵေႃႈ ၵူၼ်းႁိမ်းႁိူၼ်း ၸႅင်ႈလၢတ်ႈၶႃႈၼေႃႈဝႃႈ ၵူၼ်းၵေႃႉၼႆႉ ဢမ်ႇႁၼ်ၼႃႇဝႃႈ ၸင်ႇသင်ႁဵတ်းၼႆၼၼ်ႉၼႃႇၼေႃႈ ပိူၼ်ႈလၢတ်ႈႁဵတ်းၼႆလႄႈ ၸင်ႇႁူႉၼႃႇၼေႃႈ။ ထႅင်ႈၽၢႆႇၼိုင်ႈၵေႃႈ ယၢတ်ႈပီႈၼွင်ႉတိတ်းတေႃႇဢမ်ႇလႆႈ တႃႇသိုပ်ႇၾူၼ်းႁႃ ဢမ်ႇမီးၽႂ်ႁပ်ႉလႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈမႃးတူၺ်းပိုၼ်ႉတီႈ တီႈလႂ်လႃႇ တီႈဢၼ်မီးၵူၼ်းယူႇႁင်းၵူၺ်းၵေႃႉလဵဝ် ၼမ်လိူဝ်သေပိူၼ်ႈၼေႃႈ ၵေႃႈတေပဵၼ်တူဝ်ႇၵဵဝ်ႇၼႆၶႃႈ။ တူဝ်ႇၵဵဝ်ႇၼႆႉ ပဵၼ်ဝဵင်းလူင်ၶႃႈၼေႃႈ ပဵၼ်ဝဵင်းလူင်တီႈၼႂ်းမိူင်းၸပၢၼ်ႇၼႆၶႃႈ။ ဢေႃႈ မီးယူႇ 7699 ၶႃႈ။ သိုပ်ႇမႃးၵေႃႈပဵၼ် ဢူဝ်ႇသႃႇၵႃႇၶႃႈၼေႃႈ ပဵၼ်ဝဵင်းယႂ်ႇဝဵင်းလူင်ၶႃႈၼႃႇ 5329 ၼႆၶႃႈ။ သိုပ်ႇမႃးၼႆႉၵေႃႈပဵၼ် ၶႃႇၼႃႇၵႃႇဝႃႇၶႃႈ 3659 ၶႃႈ လႄႈ သိုပ်ႇမႃးၵေႃႈပဵၼ် ဢၢႆႇၸီႇ ၼႆၶႃႈ 3411 ႁဵတ်းၼႆၶႃႈဢေႃႈ။ ဢေႃႈၶႃႈ သဵၼ်ႈသၢႆမၢႆဢၼ်ၼႆႉၵေႃႈ ပဵၼ်ဢၼ်တီႈၽူႈမီးပုၼ်ႈၽွၼ်းၶဝ် ၵဵပ်းႁွမ်တွမ်ၸူးဝႆႉၼၼ်ႉၼႃႇၼေႃႈ။ မိူဝ်ႈလဵဝ် တၢင်းၽၢႆႇလူင်ပွင်ၸိုင်ႈၼႆႉၵေႃႈ မီးၽႅၼ်ၶႃႈၼေႃႈ တီႈတေဢဝ်ၶေႃႈမုၼ်းၸိူဝ်းၼႆႉ ႁဵဝ်ႇၵေႃႈ ၵႂႃႇဝူၼ်ႉၵႂႃႇ ႁႃလၢႆးၵႄႈလိတ်ႈမၼ်းၶႃႈၼႃႇ။ ယဝ်ႉၵေႃႈ တေမီးပိူင်ပေႃႇလသီႇဢွၵ်ႇမႃးၸိူင်ႉႁိုဝ် ပိူဝ်ႈတႃႇတေၵႄႈလိတ်ႈပၼ်ႁႃလွင်ႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ၵူၼ်းၵေႃႈၼေႃႈ ႁဵၼ်းလိၵ်ႈ ယဝ်ႉၵေႃႈ ႁဵတ်းၵၢၼ်ၼႆႉ ၶုမ်ႉၸႂ်ၼႃႇ။ ပၢၼ်မိူဝ်ႈလဵဝ်ၼႆႉ ပေႃးဝႃႈယူႇၼႃႈၶွမ်းၼႆႉ ၶႅၼ်းၼႃႇၶႃႈၼေႃႈ။ ဝၼ်းဝၼ်းၵေႃႈ ယူႇၼႃႈလိၵ်ႈၼႃႈလၢႆးၼႃႈၶွမ်းၼႆႉၵေႃႈ ဢမ်ႇပေႃးၵႂႃႇၶဝ်ႈၸူးပိူၼ်ႈၼႆၼႆႉ ဢမ်ႇဢုပ်ႇမႃဢုပ်ႇသၢဝ်ၶႃႈၼေႃႈ ဢမ်ႇၵပ်းသိုပ်ႇတိတ်းတေႃႇတင်းပီႈၼွင်ႉဝႃႈၽႂ်ဝႃႈၼႆ ယူႇႁင်းၵေႃႉလဵဝ်ၸိူင်ႉၼႆ ၸိူင်ႉၼႆၵေႃႈမီးမႃး။ မၢင်ၵေႃႉၵေႃႈ ဢမ်ႇၶဝ်ႈတူင်ႇဝူင်းၵူၼ်းလႄႈ ၸိူင်ႉၼႆၵေႃႈ သမ်ႉမီးၼႆၶႃႈၼေႃႈ။ မိူဝ်ႈဝႃႈငဝ်ဝႃႈသင်ဝႃႈၸိူင်ႉၼႆၼႆႉ ၶဝ်ၵေႃႈ တူၺ်းၸိုင်ဝႃႈ ထွမ်ႇၵႂၢမ်းဝႃႈႁဵတ်းၼႆ မၼ်းၵေႃႈႁဵတ်းႁႂ်ႈႁၢႆငဝ်လႆႈၼၼ်ႉၶႃႈၼႃႇၼႆ။ ၵူၺ်းၵႃႈဝႃႈ မၼ်းႁဵတ်းႁႂ်ႈဢမ်ႇယူႇၼႂ်းတူင်ႇဝူင်းႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လူင်ပွင်ၸိုင်ႈၶဝ် တေႁႃလၢႆးတၢင်းႁဵဝ်ႇၵေႃႈ ၵႄႈလိတ်ႈၵႂႃႇ ၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ဢေႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၶႃႈၼေႃႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ဢမ်ႇဝႃႈတီႈလႂ်ၶႃႈၼေႃႈ ၵေႃႈမီးလွင်ႈၶွင်ႉၶမ် လွင်ႈတၢင်းယၢပ်ႇယူႇ ႁင်းၽႂ်ႁင်းမၼ်းၼႆၶႃႈၼေႃႈ။ မၢင်ၵေႃႉၵေႃႈ သမ်ႉပေႃးဢမ်ႇၶႂ်ႈယုမ်ႇၶႃႈၼေႃႈ မိူင်းယႂ်ႇမိူင်းလူင် ႁေၵေႃႈ တႄႉတႄႉမၼ်းၼႆႉ ၵူၼ်းၵေႃႈ ၵၢၼ်ငၢၼ်းၵေႃႈမီး ၵၢၼ်ႁိူၼ်းၵၢၼ်ယေးၼႆႉ မၼ်းတဵမ်ထူၼ်ႈလီၼႃႇ ၵိုင်ႇလီမီးၼႃႈႁိူၼ်းၼႆႉ မီးလုၵ်ႈလၢင်းၼမ်ၼမ်ၼေႃႈ ၼႆၼႃႇၼေႃႈ။ ၵူၺ်းၵႃႈဝႃႈ သမ်ႉဢမ်ႇၸႂ်ႈၼႆၶႃႈဢေႃႈ။ ပိူၼ်ႈႁမ်ႉသူင်ႇမီးလုၵ်ႈမီးလၢင်း သူင်ႇယူႇႁင်းၵေႃႉလဵဝ် ႁဵတ်းၼႆဝႃႈၼႆ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။